ၵဝ်ၶုမ်ႉၶဝ်ႁွမ်းသွင် ယွၼ်းမွၵ်ႇလၢတ်ႈပၢႆးလွင်ႈလၢႆး မိုတ်ႈၵိုဝ်းႁူႉၸၵ်း တၵ်ႉၵႂၢမ်းမင်ႇၵလႃႇ ဝၢင်းယိၼ်းတႅၼ်းတၢင်ႇ။ သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅၵ်ႇၽွင်ၼႂ်းၶႂၢင် ပွႆႇပၼ်ၶႃႈၸႂ်လႄႈ။ ပီလႂ်လီၽိူမ်ႉ တီႈလႂ်လီထွၼ် ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇသလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေႉၶဝ်ႈၸူးၸမ်။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်ၸိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၼႃႈၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တွင်းဢဝ်သၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ သဵင်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းၸႃႉၽေးၶီႈ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်း ဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇ ၽၢႆႇယႂ်ႇၵႂၢင်ႈ တၢင်းမၢၵ်ႈမီး ပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႃႇႁုင်ႇ မုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸၢတ်ႈတဵၼ်း တီႈၵႆႉထွင်ႇတႆႈ ၸင်ႇလႆႈမီးၸူႉၵိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းသွႆးသွမ်းပၼ် တီႈၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိတ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႈၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇ တွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅင်တႅၼ်း သထေးတႆးမႄႈၵမ်ႈႁွင်ႇ ယွင်ၽုင်းၼႃႈပႃႈလုင်း တႆးသေသူးတွင်းယဝ်ႉ မၼ်းၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸရေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်းတႆးတဵၼ်း သထေးလႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး သႂ်ႇဢၢင်ႈဢၢၼ်း ၸိူင်ႉၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းၸိုၼ်ႈၵတ်းယဵၼ်ၶႃႈၼႃႈ။ ၶႂ်ႈမေႃလိၵ်ႈယူႇၵျွင်း ၶႂ်ႈၸဵဝ်းတွင်းၵႆႇဝႃႈ ၶႂ်ႈၸႃႉၼႃႇငေႃး တေႃႇသႃႉၼႃႇၵမ်ႇ ၶႂ်ႈလႆႈတၢၼ်ႇၶႂ်ႈၶီႇ ၼႃႇဢမ်ႇၵီႇတၢင်ႇဝၼ်း ၶႂ်ႈလႆႈတၢၼ်ႇတေတၢႆ ၶၢႆသင်ႇသိုဝ်ႉၵေႃႈၽွမ်ႉ ၶႂ်ႈလႆႈၸၢင်ႈမႆႈၸႂ် ၶႂ်ႈႁၼ်ၸၢင်ႈတုၵ်ႉၶ ၶႂ်ႈႁႂ်ႈပၢၼ်သၢဝ်လု ႁႂ်ႈဝႆႈၸူႉၼမ်ၼမ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၼေႃးၵမ်ႇမၵ်ႉႁူဝ်ၸႂ် တဵမ်လူၺ်ႈလွင်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမၵ်ႉႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄႈ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ဢမ်ႇႁွၼ်လိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ပုမ်ဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉၵၼ်ပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈလူၺ်ႈတၢင်းႁၵ်ႉၶဝ်ယူႇ။ ဢႃႇ ယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸၢႆးမႂ်းလႆႈယူႇၵႆၼၢင်း မႃးၵေႃႈတၢင်းႁၵ်ႉဢမ်ႇႁၢႆ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ၵႆၵေႃႈဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸၢႆးႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃၶူမ်ၽွင်မိူင်း မီးမိူင်းၵႆ။ ၵႂႃႇယူႇႁိမ်းလႂ် မိူၼ်ပေႃးႁၼ်ႁၢင်ႈငဝ်းၵေႃႉႁၵ်ႉဢွၼ်ႇ မီးယူႇႁိမ်းၸႂ် ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ၵေႃႉႁၵ်ႉတၢမ်ၸႂ် ၽွင်းမွၵ်ႈၵွၼ်ႇၶီ မိူဝ်ႈၶၢဝ်းၵတ်းယၢမ်းလဵဝ် ဢၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸၢႆးမႂ်းလႆႈယူႇၵႆၼၢင်း မႃးၵေႃႈတၢင်းႁၵ်ႉဢမ်ႇႁၢႆ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ၼိူဝ်ၵေႃႈဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸၢႆးႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃၶူမ်ၽွင်မိူင်း မီးမိူင်းၵႆ။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်းမႅတ်ႈလဵဝ်ၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ႁႂ်ႈပီႈၼွင်ႉတႆး လႆႈပဵၼ်ပုၼ်ႈၼိုင်ႈ ပဵၼ်ၶူင်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇယိၼ်းဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ႉၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ သျႄးပၼ်ၼမ်ၼမ်ၶႃႈ။ တီႈငဝ်ႈၶၢဝ်းၼႃႇလီ ၵွင်မွင်းယၢမ်းမႃး ၼင်ႇပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉၼႃးၵေႃးမူး ပီႈၼွင်ႉမၢၵ်ႇၵႃႇယွၼ်ႇ ပေႃႈထဝ်ႈမႄႈထဝ်ႈ တီႈလႆႈတုၵ်းယွၼ်းၵၼ် မႃးယူႇၸွမ်းလုၵ်ႈလၢၼ်ၶႃႈ ယူႇၸွမ်းလၢႆးၵၢၼ်တႆးၼႆႉ ၶႅမ်ႉၼႃႇၶႃႈ။ ဢမ်ႇၶႂ်ႈမိူဝ်းႁိူၼ်းၼေႃႈ ပေႃႈၸေးလေး မိူဝ်ႈလဵဝ်ၼႆႉ ပီႈၼွင်ႉသရပီႇ ပီႈၼွင်ႉသၼ်ၵမ်ႇပႅင်း မႄႈၸူဝ်ႉသၼ်သၢႆး ၼွင်ႉယိင်းၼွင်ႉၸၢႆး ဢဝ်ပေႃႈမႄႈမႃးယူႇႁိူၼ်းမႂ်ႇ ဢလူဝ်းလူဝ်း ၸူမ်းၸွမ်းၶႃႈ။ ပီႈၼွင်ႉတၢင်းမႄႈတႅင် ပီႈၼွင်ႉၸွမ်မိူင်း ပီႈၼွင်ႉတၢင်းမိူင်းၽၢင် ပီႈၼွင်ႉပၢင်ၵႂၢႆး ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး။ တီႈငဝ်ႈၶၢဝ်းၼႃႇလီ ၵွင်မွင်းယၢမ်းမႃး ၵေႃႉလွမ်မုၼ်တူၼ်ၸႂ်ပၢၼ်ၵုင်ႇ ၵူၼ်းမုၼ်ငဝ်း ၼမ်ႉၵတ်ႉတၢင်းၵႅၼ်ႇ တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇသြႃႇသမႃး တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢၵျူဝ်းၼမ်တွၼ်း ၽူႈလႆႈၼပ်ႉယမ် ပုၵ်ႈၸေႃႇၵူဝ်းၵွႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ပဵၼ်ပုၼ်ႈၽွၼ်းလီ တႃႇသၢႆမႁႃႇမဵတ်ႉတႃႇယႂ်ႇလူင်ၶႃႈၼေႃႈ။ လွမ်မုၼ်တူၼ်ၸႂ်ပၼ်ၵေႃႈ ယဝ်ႉၵေႃႈ လႆႈမီးသဵင်ၵွင်မွင်းတႆးႁဝ်းၶႃႈ ၸွမ်းၵၼ် ၼမ်ႉၵႂၢမ်းပုၵ်ႈတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸိုဝ်ႈၼမ်ႉၵႂၢမ်းဝႃႈ ၽၢတ်ႇယၢၼ်သၢမ်ပီမိူင်း ၼၼ်ႉၶႃႈယဝ်ႉ။ ၼမ်ႉၵႂၢမ်းပုၵ်ႈၼႆႉ ၽုၺ်ႇပၢၼ်လႂ် ပီလႂ် လိူၼ်လႂ် ဝူင်ႈလႂ် ဝၼ်းလႂ် ၶိင်ႇၼႃႇလီ ၵွင်မွင်းယၢမ်းလႂ်သေတႃႉၼႆၵေႃႈ လႆႈပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ပၼ်ပီႈၼွင်ႉတႆး လႆႈမူၼ်ႈပျေႃႇသႃႇယႃႇသိူဝ်းၸႂ် ထွမ်ႇယိၼ်းမိူဝ်ႈလႂ်ၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင် မိူဝ်ႈပၢၼ်ဢွၼ်ႇ မိူဝ်ႈပဵၼ်မၢဝ်ႇပဵၼ်သၢဝ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပိူၼ်ႈႁၵ်ႉၵၼ်တႄႉ ပႅင်းၵၼ်တႄႉ ယၢၼ်ၵၼ်ပဵၼ်ႁူဝ်ပီ ႁူဝ်လိူၼ် ႁူဝ်ဝူင်ႈ ႁူဝ်ဝၼ်း ႁူဝ်လိူၼ်သေတႃႉၼႆၵေႃႈ ပိူၼ်ႈဢဝ်တၢင်းႁၵ်ႉတၢင်းပႅင်း ယူႇလူၺ်ႈၵၼ်လႆႈ မီးတၢင်းသိုဝ်ႈယူဝ်းတေႃႇၵၼ် ၵေႃႉယူႇပႃႈလင် ၵေႃႈမီးတၢင်းၵႅမ်မႃးၶတ်းၸႂ် ၵေႃႉၵႂႃႇပႃႈၼႃႈ ၵေႃႈဢမ်ႇလႆႈၵႂႃႇမိူၵ်ႈၵႂႃႇလိူင်ႈ လႆႈတေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၶႃႈၼေႃႈ။ ပၼ်ႁႅင်းၸႂ် လွမ်မုၼ်တူၼ်ၸႂ်ပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း ထီႉ 24 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 12 ၶမ်ႈ လိူၼ် 5 ပွင်ႇဝႃႈ လိူၼ်ၵိၵ်ႈၶႃႈ။ ပေႃးလပ်းတေလႆႈလပ်း ၵူပ်ႉတေလႆႈလပ်း 14 ၶမ်ႈ တေၵႂႃႇလပ်း ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် ထီႉ 26 တေပဵၼ်လိူၼ် 5 လွင်ႈ 14 ၶမ်ႈ တေပဵၼ်ဝၼ်းလိူၼ်လပ်းၶႃႈ။ ပၢႆပေႃးလိူၼ် 5 ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႈတၢင်ႇပုၵ်ႈတၢင်ႇႁူပ်ႉထူပ်းၺႃး ဝၼ်းၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ မိူၼ်ၼင်ႇမိူဝ်ႈၼႆႉ ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇ တႆႈၵူမ်ႈၵွမ်ႈၼွမ်းဝႆႈ လႆႈၵႂႃႇၽိတ်ႈပၢင်းဢဝ် ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇ မိူဝ်ႈၼႆႉၼၼ်ႉတႄႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဢဝ်ၵူဝ်းၵွႆႇဝႆႉတီႈၶဵင်ႇၽြႃး ၵွပ်ႈပိူဝ်ႈႁူပ်ႉထူပ်းၺႃး ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵႂႃႇၵေႃႈ ပဵၼ်ဢၼ်လူႉသုမ်းပႅတ်ႈလၢႆ ၼၼ်ႉၼေႃႈ။ မိူဝ်ႈၼႆႉ ပၢႆပေႃးပဵၼ်ဝၼ်းတူၵ်းလိုၼ်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ။ သတ်းသွင်တိၼ် သတ်းသီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်ႉၵေႃႈယဝ်ႉ မၼ်းၽေး မၼ်းပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း။ လွင်ႈမူၺ်ႉသတ်းပိူၼ်ႈငိူင်ႉဝႄႈ ပေႃးဝႃႈလႂ်ပဵၼ်ၺႃး ဝၼ်းမူၺ်ႉသတ်း ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးပႃး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈၸမ်ႈၵူႈလွင်ႈ။ ၵျႃႇသပတေး ဝၼ်းၽတ်း တီႈ 24 လိူၼ် 5 လွင်ႈ 12 ၶမ်ႈ ၼႂ်းပီသႃႇသၼႃႇ 2568 ဝႃႇၼႆႉ မင်ႇၵလႃႇလီ မင်ႇၵလႃႇ ဢမ်ႇလီတေၸႃႉႁဵတ်းႁႅၵ်ႈ ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃးဝၼ်းပႅတ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပီႈၼွင်ႉဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇ ဢၢင်ႇၶၢဝ်ႇၶွင်တႄႉတႄႉ မႃးၵူဝ်းၵႂၢႆႇတႆး ဝဵင်းၵဵင်းမႆႇ ပေႃးတေၵႂႃႇတီႈၵျွင်း ၵႂႃႇတီႈၵျွင်း ဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင် ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင်ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ၸွမ်ႁိမ်းႁွမ်း ပီႈၼွင်ႉသလပ်းပီႇၸႃႉ ၸိူဝ်းၼႆႉ တေၵႂႃႇတီႈ ဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၵေႃႈလႆႈ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တေၵႂႃႇပုၵ်ႉၸေႃႇၵၼ် မႃးဝႆႈၵူဝ်းၵႂၢႆႇတႆႈ ၼႂ်းဝၼ်းလိူၼ် 5 လပ်း ၼႂ်းဝၼ်းလိူၼ် 6 မႂ်ႇ 1 ၶမ်ႈ ဝၼ်းတီႈ 26 လႄႈ ဝၼ်းတီႈ 27 ပီႈၼွင်ႉႁဝ်းၶႃႈ တႃႇတီႈတေၵူဝ်းၵႂၢႆႇတႆႈ တႆႈပႅတ်ႈ ဝၼ်းတီႈ 26 လိူၼ် 5 လွင်ႈ 14 ၶမ်ႈ ၼႂ်းလိူၼ် 5 လပ်း တႆႈဢဝ်ၶိုၼ်းတၼင်းၼူၺ်ႇ ဝၼ်းတိတ်ႉတီႈ 27 လိူၼ် မိူဝ်ႈတေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 6 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉလမ်းပုၼ်းၶႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း မႃးပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈ ၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပီႈၼွင်ႉၸွမ်တွင်း ပီႈၼွင်ႉတၢင်းလွႆတဝ်ႇ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ မိူဝ်ႈလဵဝ် ဢမ်ႇလႆႈၵႂႃႇပုၵ်ႉၸေႃႇၵူဝ်းၵႂၢႆႇၵႆယဝ်ႉၼေႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပီႈၼွင်ႉၸႆးပရႃႇၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ မုင်ႈပွၵ်ႈသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉ လႆႈမိူၼ်ၼင်ႇတီႈၶႃႈ ပေႃႈၸေးလေးပၢၼ်ၵဝ်ႇ လႆႈၽိုၼ်ၽႄပျႃးၼႄ မွၵ်ႇလၢတ်ႈၼႄပၼ် ၼင်ႇႁိုဝ်တၢင်းၵျၢင်ႉတၢင်းၵမ် တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ယဝ်ႉၵေႃႈ ၵေႃႉတီႈလႆႈပုၵ်ႉၸေႃႇၵူဝ်းၵႂၢႆႇၵေႃႈ တေပဵၼ်ပုၼ်ႈၽွၼ်းလီၼႃႇ တႃႇလႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼႂ်းၽွင်းယၢမ်း လိူၼ်ႁႃႈလပ်း ၸၼ်ႉၼီႇ ဝၼ်းသဝ် တီႈ 26 ၼႆၶႃႈ။ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 27 ဝၼ်းၼၼ်ႉ တႆႇဢဝ်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈၵဵပ်းၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တင်း ၸိူဝ်းၸႃႉ ဢၼ်ၼႆႉၶႃႈ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁိၼ်ႁူင်းလီ ဝၢၼ်ႈမေႃႉ ဢိူင်ႇပုင်ႇယၢင်းၶူၵ်ႉၼႆၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႇ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႇၵၼ်သုင်သွင်ႇလွင်ႈသီ သီၶူၼ်ႁူဝ်ၵေႃႈယဝ်ႉ သီထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ ၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ႇၸႂ်ႉ သီလမ် သီၵမ်ထဝ်ႈ သီသွမ်ႇထဝ်ႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ။ ၵူၺ်းၼႃႇ ပေႃးႁႂ်ႈဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းတွင်ႉ တီႈႁွမ်ပွင်ၼမ်လိူင်ႇလႆႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ ၵျႃႇသပတေးဝၼ်းၽတ်း ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ၸႂ်ႉသီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႈ သၢင်ႈတၼ်းယၼ်ၶိုၼ်ႈၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း။ ပေႃးႁႂ်ႈမီးမဵတ်ႉတႃႇတြႃး ယူႇလႄႇၵၼ်လႆႈ လႄႇၵၼ်သုင်သွင်ႇၸႂ်ႉ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တီႈႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈၼေႃႈ။ ပေႃးတီႈႁိူၼ်းသူၼ်ၵေႃႈ ႁိူၼ်းသူၼ်မႄႈထဝ်ႈယုင်ႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈၶႃႈ။ ပီႈၼွင်ႉႁဝ်းၶႃႈ တႆႈပႅတ်ႈၵၼ် ၸၼ်ႉၼီႇ ဝၼ်းသဝ် တီႈ 26 တႆႈဢဝ် တၼင်းၼူၺ်ႇ ဝၼ်းတိတ်ႉ တီႈ 27 ၶႃႈ။ ဝၼ်းတႆႈပႅတ်ႈ ဢဝ်လႅမ်ၸေးၽိူၵ်ႇ ယူႇၽၢႆႇၶႂႃမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ ဝၢႆႇၼႃႈၶဝ်ႈႁႃၶဵင်ႇၽြႃး။ မိူဝ်ႈႁဝ်းတႆႈဢဝ်ၶိုၼ်း ႁဝ်းၵေႃႈဢဝ်လႅမ်ၸေးၽိူၵ်ႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ၸေးလိူင် ဝႆႉၽၢႆႇၶႂႃ။ ပုၵ်ႈၸေႃႇၵူဝ်းၵႆႇတႆႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵျႃႇသပတေးဝၼ်းၽတ်း ၸႃႉၸိူဝ်းၼႆႉၼေႃႈ ပိူၼ်ႈငိူင်ႉဝႄႈသီႁင် ပေႃးၸေးလေး ငိူင်ႉဝႄႈသီလမ် သီၵမ်ႇထဝ်ႈ သွမ်ႇထဝ်ႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် လႆႈမီးဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေလႆႈသုင်းသွင်ႇၸႂ်ၵၼ်။ ပေႃးၸိူင်ႉၼင်ႇၼၼ် ၵျႃႇသပတေးဝၼ်းမိူဝ်ႈၼႆႉ ဢမ်ႇပႃးလီ တေဢဝ်ၾႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃႈမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျႃႇသပတေးဝၼ်းၽတ်း သိုဝ်ႉၸူၵ်ႈသိုဝ်ႉလၢပ်ႈ လၢတ်ႈထႅင်ႈဝႃႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပေႃးႁဝ်းၵႂႃႇပဵၼ်ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ်ထႅင်ႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆၸၢင်ႉ ပီႈၼွင်ႉမႄႈသူၺ်ၶႃႈ ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းလွႆတဝ်ႇ မူၺ်ၶမ်း ပေႃးၸေးလေး ပိုတ်ႇၽုၺ်ႇပၼ်ဢိတ်းၼိုင်ႈၶႃႈ လႆႈၶႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၼွင်ႉမူၺ်ၶမ်း ၼွင်ႉမူၺ်ၶမ်း ၵေႃႉႁၵ်ႉဢွၼ်ႇမူၺ်ၶမ်း ယူႇၵွၼ်ႇၼႃႈပီႈ တေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉ ၼွင်ႉမူၺ်ၶမ်း။ ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လွမ်လွမ်ႁဵတ်းၵႅင်ႈယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ မူၺ်ၶမ်းဢွၼ်ႇဢိူၺ်း ၼွင်ႉၶမ်းဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇပီႈဢိူၺ်း။ ယူႇၵွၼ်ႇၼႃႈပီႈ တေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉ ၼွင်ႉမူၺ်ၶမ်း။ ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လွမ်လွမ်ႁဵတ်းၵႅင်ႈယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ ၼွင်ႉဢွၼ်ႇဢိူၺ်း ၼွင်ႉဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇမူၺ်ဢိူၺ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ပႃး ပၢၼ်ပေႃႈ ၸိူဝ်ႉၸၢတ်ႈတုၵ်ႉယွၼ်း ယွၼ်းၵႂၢမ်းထႅင်ႈ ပုၵ်ႈငူးပေႃႈၸေးလေး လႆႈၶႃႈ ပေႃးတၼ်းတေၽုၺ်ႇပၼ် ပီႈၼွင်ႉႁဝ်းၶႃႈၼေႃႈ။ ၼမ်ၵႂၢမ်းမုၼ်ၵႂၢမ်းပျေႃႇ ၼင်ႇႁဝ်းၶႃႈ တေလႆႈသႃႇယႃႇသိူဝ်းၸႂ် တူၵ်းဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၼင်ႇႁိုဝ်ပီႈၼွင်ႉတႆး တေလႆႈယူႇယၢၼ်ၵႆ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရၢႆႇ တီႈတၢင်းၵူၵ်းပုၵ်း တၢင်းလွင်ႈလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး လီသေဢွၼ်တွၼ်းသေၵဝ်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်း တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃး ယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းၶႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်းဝၢၼ် သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆးသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽီမီးၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇၼႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ႁိမ်းႁွမ်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆသၵဵတ်း ပီႈၼွင်ႉသလပီး ပီႈၼွင်ႉတၢင်းလွႆၶမ်း ပီႈၼွင်ႉတၢင်းလွႆသုတဵပ်ႈ ပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉၵဵင်းလၢဝ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေပုၵ်ႈၸေႃႇၵူဝ်းၵႆႇတႆႈပၼ် လုၵ်ႈလၢင်းလုၵ်ႈလၢၼ် တႃႇသေႇ ဢပေႃႈၸေးလေး ၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ တေၸႃႇဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃး တီႈယူႇၼႂ်းလႅမ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵဵဝ်ႇဢမ်ႇလီ ၵဵဝ်ႇဢိူၼ်ၵဵဝ်ႇပိူဝ်ႉ ၶေႃႉဢိူၼ်ၶေႃႉပိူဝ်ႉ ၶေႃႉပီၶေႃႉလိူၼ် ၶေႃႉဝၼ်းၶေႃႉယၢမ်းၵေႃႈယဝ်ႉ ၸိူဝ်းၸႃႉပဵၼ်ၼႃႇ ၼင်ႇႁိုဝ်တေမဝ်မၢင်ယုပ်ႈယွမ်းၵႂႃႇ ၸိူဝ်းၸႃႉ ယူႇဢမ်ႇလီၵိၼ်ဝၢၼ် ၼင်ႇႁိုဝ်တေယူႇလီၵိၼ်ဝၢၼ် မၢၵ်ႈမီးတူဝ်းတွၼ်းၵႂႃႇၼႃႈ ၵဵဝ်ႇဢိူၼ်ၵဵဝ်ႇပိူဝ်ႉ ၶေႃႉဢိူၼ်ၶေႃႉပိူဝ်ႉ ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇတႆႈၵၼ် ၼႂ်းၽွင်းယၢမ်းလိူၼ်လပ်း လိူၼ်ႁႃႈတေလပ်း ၸၼေႇ ဝၼ်းသဝ် ထီႉ 26 မိူဝ်ႈႁိုဝ်းၼႆႉယဝ်ႉၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸႃႇတႃႇၵူၼ်းမၼ်း မိူင်းပိူင်သႂ် ၵႂႃႇတၢင်းလႂ် တူၵ်းဝၢၼ်ႈမိူင်းလႂ် ၽႂ်လႂ်ပေႃးဢမ်ႇၶႂ်ႈယၵ်ႉတူၺ်းၼႃႈႁဝ်း ၽႂ်လႂ်ပေႃးဢမ်ႇမဵတ်ႉတႃႇဢီးလူတေႃႇႁဝ်း ၵမ်းလႆႈလူႉလႆႈသုမ်းဝႃႈ ၵမ်းမီးလွင်ႈသဵင်ႈငိုၼ်းသဵင်ႈၶမ်းယူႇတႃႇသေႇဝႃႈ လိူတ်ႈတူၵ်းယၢင်ဢွၵ်ႇ ဢၸႃႉၸိူဝ်းၼႆႉ ၵၢမ်ႇၸႃႇတႃႇ ၸႃႇတႃႇႁဝ်းမၼ်း မိူင်းပိူင်သႂ် ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇတႆႈယူႇတႃႇသေႇ။ ယဝ်ႉၵေႃႈ ပၢႆဢမ်ႇပေႃး ဢၵျူဝ်းၼမ်ႉတွၼ်းပိူၼ်ႈတႆႈ ႁပ်ႉဢဝ်ၸုၵ်းဢဝ်လၢပ်ႈ ႁူမ်ၸူမ်းႁပ်ႉတွၼ်ႈငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၼႄႇ ၸႃႉၸိူဝ်းၼႆႉ မွင်ၵေႃႉႁွမ်သိမ်းငိုၼ်းၶမ်းလႆႈၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇတႆႈယူႇတႃႇသေႇ ၼင်ႇႁိုဝ်ႁဝ်းၶႃႈတေႁွမ်သိမ်းၼမ်ၵိုၼ်းၼမ်လိူင်ႇလႆႈ လႆႈႁူဝ်ၸွႆႉ ႁူဝ်သႅၼ် ႁူဝ်သွင်း ႁူဝ်လၢၼ်ႉၵႂႃႇၼႃႈ ၵေႃႈပဵၼ်ပုၼ်ႈၽွၼ်းလီၶႃႈ။ လႆႈတႆႈဢဝ်ၶိုၼ်း ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း တႆႈဢဝ်ၶိုၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 27 လိူၼ် 6 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ပၢႆဢမ်ႇပေႃး ၵုင်ႇၵူၼ်းမုၼ်ငဝ်း ၽႂ်လႂ်ပဵၼ်ယေႃးၵႃႇ လွင်ႈဝူတ်ႈၵၢမ်ႇ ၸၢတ်ႈဢွၼ်လႄႈပၢၼ်ဢွၼ်ၵေႃႈယဝ်ႉ မိူဝ်ႈတိုၵ်ႉလဵၵ်ႉယူႇၵေႃႈယဝ်ႉ လႆႈၽိတ်းပိူင်ႁိုင်ၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ လႆႈသေၼႄ ၵဵဝ်ႇလူၺ်ႈလွင်ႈၸႂ်ဝႃႇၸႃႇၼမ်ႉၵႂၢမ်း မၼေႃးၵမ်ႇ မီးတၢင်းလပ်းသိမ်ႇၽိတ်းသေလႄႈ လႆႈယၢမ်ႈသေၼႄ ယႃႉတဝ်ႇၵဝ်းတေႃႇပိူၼ်ႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ယေႃးၵႃႇဝူတ်ႈၵၢမ်ႇ ဢၼ်ဝႃႈၼၼ်ႉ တေၸႂ်ႉသြႃႇဝုၼ်ႇၶႅၼ်ႇတၢၼ်ႇလႂ် ယႃႈလီတၢၼ်ႇလႂ် ႁူင်းယႃလီတၢၼ်ႇလႂ်သေတႃႉၼႆၵေႃႈ ၸႅတ်ႈၸဵမ်ၺႃးလႆႈ။ ယူႇတီႈႁိူၼ်း ယူႇဢမ်ႇလီၵိၼ်ဝၢၼ် ၸႂ်ၸပ်း တၢင်းၶီတၢင်းလိူတ်ႇတၢင်းမႆႈ ပေႃးၵႂႃႇတီႈႁူင်းယႃသေယုင်ႇ ပိူၼ်ႈၵေႃႈၸႅတ်ႈၸႄးတူၺ်းဝႃႈ မီးသင် ၼၼ်ႉၵွပ်ႈပိူဝ်ႈဝႃႈ ပဵၼ်ယေႃးၵႃႇဝူတ်ႈၵၢမ်ႇ။ မွင်ၵေႃႉ ၸၢတ်ႈဢွၼ်လႄႈပၢၼ်ဢွၼ် ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မိူဝ်ႈတိုၵ်ႉလဵၵ်ႉတိုၵ်ႉလႅင်ၵေႃႈယဝ်ႉ မွင်ၵေႃႉၼႆႉ ထၢင်ႇလဵၵ်ႉထိူမ်လူင်လူး တေႃႇၽြႃးတြႃးသင်ႇၶႃႇ မီးၵုင်ႇၵွၼ်းၵေႃႈ ၵုင်ႇၵွၼ်းပိုတ်းသႂ်ႇ ၸဝ်ႈဝၢၼ်ႈၸဝ်ႈမိူင်းဝႃႈ ၸႃႉၸိူဝ်းၼႆႉ။ ထိုင်ၽွင်းယၢမ်းယႂ်ႇမႃး မီးၼႃႈႁိူၼ်း မီးၽူဝ်မီးမေး ဢုၵ်ႉၸႃႇပိၵ်ႉၸေး မီးလုၵ်ႈလၢင်းယဝ်ႉ ၽေးမၼ်းၵေႃႈမႃးဝႃႈ ယေႃးၵႃႇမၼ်းၵေႃႈမႃးဝႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇ ၼင်ႇႁိုဝ် ၸိူဝ်းၸႃႉလႆႈပဵၼ် ယေႃးၵႃႇတၢင်းဝူတ်ႈၵၢမ်ႇၵဝ်ႇ လႆႈၽိတ်းပိူင်ႁိုင်ၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တေမဝ်မၢင်လူင် ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇတႆႈ။ ပေႃးၸိူင်ႉၼင်ႇၼၼ် ၵုင်ႇၵူၼ်းမုၼ်ငဝ်း ဢၵျူဝ်းၼမ်ႉတွၼ်း တႆးၵႅတ်ႇၶႄႁႄႉပင်းပၼ်တူဝ်ၸဝ်ႈၵဝ်ႇ ႁဝ်းလႆႈၵႂႃႇတႃႇပႆတၢင်း လွတ်ႈၽေးလွတ်ႈလၢတ်ႈ ၽေးၵၢင်းယၢၼ်ၵၢင်း ဢၼ်ႇတရႄႇၽေးၶဵၼ် ယေႃးၵႃႇတၢင်းပဵၼ် တေမႃးမိူဝ်ႈလႂ် မၼ်းၸႂ်ၶိၼ်းႁဝ်းလူး။ ပေႃးႁဝ်းလႆႈတႆးၵႅတ်ႇၶႄဝႆႉ ၵၢင်ႁႄႉၵၢင်ဢွၼ်တၢင်း တူဝ်ႁဝ်း ၼႃႈႁိူၼ်းႁဝ်း ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းၵူဝ်းၵႆႇတႆႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉတႆႈပႅတ်ႈ ၸၼေႇဝၼ်းသဝ် ထီႉ 26 တႆႈဢဝ် တၼင်းၼူၺ်ႇ ဝၼ်းတိတ်ႉ ထီႉ 27 ၼၼ်ႉၶႃႈ။ ပၢႆဢမ်ႇပေႃး ႁဝ်းယူႇၼႂ်းမိူင်းၶူင်းၵၢင်ၼႆႉ ပိူၼ်ႈပဵၼ်ၵူၼ်း ႁဝ်းပဵၼ်ၵူၼ်း ပိူၼ်ႈမီးၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင် တၢင်းႁဵတ်းတၢင်းလႆႈ တၢင်းႁဵတ်းတၢင်းႁႃ တၢင်းၵႂႃႇတၢင်းမႃး ပၢၼ်ပဵၼ်ၵူၼ်း တၢင်းမဵတ်ႉတႃႇ မႁႃႇမဵတ်ႉတႃႇယႂ်ႇလူင် ၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၸူမ်းသိူဝ်း ယဝ်ႉၵေႃႈ ၸွႆႈထႅမ်ၵမ်ႉထွၵ်ႈ ၸူမ်းသိူဝ်း တႃႇတီႈတေသိုဝ်ႉၶူဝ်းၵုၼ်ႇၶွင်ႁဝ်း ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ သူးတွင်းတိူင်ႇႁႃ လွင်ႈတၢင်းမဵတ်ႉတႃႇမႁႃႇ တၢင်းသၢႆမႁႃႇမဵတ်ႉတႃႇယႂ်ႇလူင် ပဵၼ်ၼင်ႇၼႆၶႃႈ။ ပၢႆပေႃးလႆႈပုၵ်ႈၸေႃႇၵူဝ်းၵႆႇတႆႈ သူးတွင်းတိူင်ႇဢဝ် တေႇဝတႃႇ သြႃႇသမႃး တီႈလူလွမ်လုမ်းလႃး တူဝ်ႁဝ်း ၼႃႈႁိူၼ်းႁဝ်းၵေႃႈယဝ်ႉ ဢုတ်ႉၸႃႇပိၵ်ႉၸေး ၽူဝ်မေးၵေႃႈယဝ်ႉ တီႈလူလွမ်လုမ်းလႃး ဢိူင်ႇၸေႈတွၼ်ႈ ၶွင်တူဝ်ၸဝ်ႈၵဝ်ႇ တီႈႁဝ်းယူႇယူႇၵေႃႈယဝ်ႉ ၸႃႉၸိူဝ်းၼႆႉ ႁႂ်ႈပိူၼ်ႈၸွႆႈတိုၵ်းသူၼ်းၸႂ် ပၼ်ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႆႇတႆႈ တေႇဝတႃႇ သြႃႇသမႃး ပိူၼ်ႈတေၸွမ်းၵႅတ်ႇၶႄႁႄႉၵင်ႈပၼ်လႄႈ သေႃႉသူၼ်းၸႂ်ပၼ်ႁဝ်း ႁႂ်ႈႁဝ်းၶႃႈၼၼ်ႉ ဢမ်ႇလႆႈၽိတ်းပိူင်ႈႁိုင်ၵိုင်ႇမၢႆမီႈဝၢၼ်ႈမိူင်း ဢမ်ႇႁႂ်ႈလႆႈႁိုင်ၵိုင်ႇၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃးၼၼ်ႉ တေလူလွမ်လုမ်းလႃး ဢမ်ႇႁႂ်ႈႁဝ်းၶႃႈလႆႈတူၵ်းတၢင်းယၢပ်ႇၵိၼ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီ တီႈၼိူဝ်ႁူင်းလိၵ်ႈလဵၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇတီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼႆႉၶႃႈ။ ပီႈၼွင်ႉဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈႁိူၼ်းမႄႈထဝ်ႈၸၼ် တီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထုင်ႉဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ သႅင်ၸိၼ်းၸႅင်ႇၸေး ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ မုင်ႈပွၵ်ႉသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင် တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ လီႁဵတ်းဢီႈသင်လႆႈၶႃႈၼေႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ်ၶႃႈ။ ၸိူဝ်းၸႃႉလႆႈတုၵ်းယွၼ်း ၼမ်ၵႂၢမ်းသၢဝ်ၵုၼ်ႁဵင် မႃးၸွမ်းၵၼ် သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ လွင်ႈပုၼ်ႈႁၵ်ႉ ႁႂ်ႈလႆႈယုမ်ႇယမ် လွင်ႈႁၵ်ႉယႃႇပၼ်ယုပ်ႈယွမ်း ဢမ်ႇမူၼ်ႈသိူဝ်း ဢမ်ႇယူႇမူၼ်ႈသိူဝ်းၸႂ် မိူဝ်ႈၽွင်းတေၶၢတ်ႇယၢၼ်ၵၼ်။ သင်ဝႃႈ ၵဝ်မိူဝ်းႁၵ်ႉပၼ် ၶုၼ်ႁဵင်လႄႈ ၵႄႈၼမ်ႉပၢင်တူၺ်း ယၢမ်ႈလွၵ်းတီႈၼႃႈၼုမ်ႇၶဝ် တေပၼ်ၽႂ်မႃးယွၼ်းၼုမ်ႇ ၵဝ်တေပွၵ်ႈၶိုၼ်းမႃးၼုမ်ႇ ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်းယၢမ်း လုၵ်ႈယိင်းသၢဝ်ဢွၼ်ႇၶုၼ်ႁဵင်။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉဝဵင်းပုင်ႇပႃႇၶႅမ်ႇ ပီႈၼွင်ႉမိူင်းပၼ်ႇ ပီႈၼွင်ႉမၢၵ်ႇၵႃႈယွၼ်ႇ ပီႈၼွင်ႉဝၢၼ်ႈတႃႈမၢၵ်ႇၵႅင်ပႃႇ ပီမႃးၶႃႈ မီးပီႁၢင်ႈလၢႆလၢႆ ပေႃးၸေးလေး ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ၵေႃႈၵိူတ်ႇပီမူ ဢမ်ႇၼၼ်ႁွင်ႉဝႃႈပီၸၢင်ႉ ၵေႃႈၵိူတ်ႇပီငူးဢွၼ်ႇ ပီလိင်း ပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈၸၼေႇ သဝ်လႄႈၵၢၼ်း ၵေႃႈမီးတၢင်းၽင်သတိ ထိုင်လိူၼ်လပ်းမႃး ႁႂ်ႈလႆႈၵူဝ်းၵႆႇတႆႇ လွႆႉၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ မွင်ၵေႃႉပဵၼ်ၽူႈဢၼ်ႁူဝ်ထူဝ်းတၢင်းၼႃႈႁိူၼ်းတႃယေး မွင်ၵေႃႉ ႁႃငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တႃႇလဵင်ႉပေႃႈလဵင်ႉမႄႈ ၵမ်ႈပေႃးပဵၼ်ဢၼ်ၼၼ်ႉဢၼ်ၼႆႉပႅတ်ႈၵႂႃႇၶဝ် ၸိူဝ်းၸႃႉ ၵေႃႈယူႇပႃႈလင် ပဵၼ်ပေႃႈပဵၼ်မႄႈ လုၵ်ႈလၢင်းလုၵ်ႈလၢၼ်ၵေႃႈ တေတူၵ်းတၢင်းယၢပ်ႇၵိၼ်းၶၼ်ၸႂ် ပၢၼ်ပဵၼ်ၵူၼ်း ပေႃးႁဝ်းလႆႈလူလွမ်လုမ်းလႃး ၵဵဝ်ႇၸႃႉၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်တေလႆႈတႆႈပႅတ်ႈၵၼ် ဝၼ်းၸၼေႇ ဝၼ်းသဝ် တီႈ 26 ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈတႆႈဢဝ် ၶိုၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 27 လိူၼ် 6 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ် ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵိင်ႇတွင်ႇၵႃလိ ၶုၼ်ႁိင်းၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၼႂ်းဝဵင်း တၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ် ဢၼ်ၼႆႉတၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းၵေႃႈလီ ၶမ်ႈၵေႃႈမႅၼ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈမိူင်းဢိၼ်ႇတရိယ မိူင်းၵလႃး ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ သီမႁႃႇပေႃးထိ ပုတ်ႉထၶယႃႇ ပေႃးယူႇၵႆၼင်ႇၼႆ ၵႂႃႇယၢပ်ႇမႃးယၢပ်ႇၼႆၵေႃႈ ႁဝ်းၶႃႈၵေႃႈ ဝဵင်းၵဵင်းမႆႇၵေႃႈ မီးတီႈဝႆႈ ၵႂႃႇတီႈၵျွင်း ၽူဝ်းထရႃႇမႁႃႇဝိႁၢၼ် ၵေႃႈပွင်ႇဝႃႈ ၵျွင်းၸဵတ်းယွတ်ႈ ဝတ်ႉၸဵတ်းယွတ်ႈ တီႈၵဵင်းမႆႇ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈ တီႈၼၼ်ႈၵေႃႈလႆႈ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇၼႆႉၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီႁႅၼ်းၵူဝ်းၵုၼ်ႇ ၵႂႃႇၵႃႉမိူင်းၵႆ ဢမ်ႇပဵၼ်ပုၼ်ႈၽွၼ်းလီ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇၶွၼ်ႇမႃ ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈဢုပ်ႉထူပ်းမိူဝ်ႈၽုၵ်ႈ သွၵ်ႈၵျႃႇဝၼ်းသုၵ်း တီႈ 25 လိူၼ် 5 လွင်ႈ 13 ၶမ်ႈ ပႄႉၵူႈၸိင်ႇၼႃႈမိူင်း ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈၽိၸၵၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ယုၵ်ႉၶိတ်ႉ တူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇ ၸေးၸုင်ႇတူဝ်ႈတွၼ်းၵႂႃႇၼႃႈ သူးတွင်းတိူင်ႇတေႃႇၼႃႈ။ တီႈၼင်ႇၽိူၵ်ႇဢၢင်ႇၶၢဝ်ႇ မိူဝ်ႈၼႆႉ ၽႆးၸပ်းတဵၼ်းတႆး ဢဝ်လႅမ်ႈ ၵၼ်တေႃႇတေႃႇၶႃႈ မိူဝ်ႈၽုၵ်ႈၶႃႈ ၵူဝ်းၵႆႇ ၽႆးၸပ်းတဵၼ်းတႆး ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 25 လိူၼ် 5 လွင်ႈ 13 ၶမ်ႈ ၽုၵ်ႈသွမ်းဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇသိုဝ်ႉမႆႉ ၸိူဝ်းၼႆႉဝႆႉ ၶႅမ်ႉၼႃႇၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ ပဵၼ်ဝၼ်းၵုင်ႇယႂ်ႇ ဢလူဝ်းလူဝ်း မိူဝ်ႈၽုၵ်ႈၼႆႉ ဢႃႇၼႃႇယႂ်ႇ ၵုင်ႇယႂ်ႇ မႃးၺႃးၵၼ်ထႅင်ႈ သူးတွင်းတိူင်ႇဢဝ်ၶႃႈ။ ဢႃႇၼႃႇလႄႈၵုင်ႇ ၵူၼ်းမုၼ်ငဝ်ႈ ပၢၼ်ပဵၼ်ၵူၼ်း တေႁိူင်းပိုင်ႈသႂ်ၵႂႃႇၼႃႈ သူးတွင်းတိူင်ႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၵေႃႈယွၼ်းႁႂ်ႈသူးတွင်းတိူင်ႇ ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းယဝ်ႉၼႆၵေႃႈ ၸိူဝ်းလႆႈႁူပ်ႉထူပ်းထိုၵ်ႇၺႃးတၢင်းၵဵဝ်ႇၸႃး ၶႅၼ်းတေႃႈပၢၼ်ပဵၼ်ၵူၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေးၼၢႆးသထေးၽူဝ်မေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေမႅတ်ႈမိူဝ်း ယႃႇပေမႅတ်ႈမိူဝ်း ၼွင်ႉၼၢင်းဢိူၺ်း ပေႃးႁၵ်ႉယႃႇမႅတ်ႈမိူဝ်း ပေႃးႁၵ်ႉၸၢႆးၼႆ ယႃႇပေၽိုမ်ႉၼႅတ်ႈမိူဝ်း ၼင်ႈႁိမ်းၸၢႆးလႄႈ လၢတ်ႈၵႂၢမ်းႁၵ်ႉၵွၼ်ႇလူး။ ၵၢင်ၶိုၼ်းသုတ်းသဵင်ႈ ပေႃးမိူင်းလႅင်ၼႆႉ မိူၼ်ၼင်ႇႁဝ်းမူၼ်ႈၼႆႉ ႁိုဝ်မီးထႅင်ႈၶၢဝ်း ၽူႈယူႇတီႈလႂ် မိူဝ်းႁိူၼ်းယူႇၵႆၵေႃႈ ဝဵင်းဝဵင်းၸိူင်ႉၼႆ ဢမ်ႇပၼ်ပွၵ်ႈမိူဝ်းၼႆၵေႃႈ တေႁဵတ်းၸိူင်ႉႁိုဝ်လႆႈ။ ၶမ်ႈလိုၼ်းသုတ်းတႄႉ ၼင်ႇမိူင်းလႅင်ဢုပ်ႇၵၼ် ၶိုၼ်းၼႆႉ တေၼွင်ႉယႃႇမႅတ်ႈမိူဝ်းၼႃႈ။ ယႃႇပေမႅတ်ႈမိူဝ်း ယႃႇပေမႅတ်ႈမိူဝ်း